လႄႇႁေႃးတြႃးသင်ႇသွၼ် ၸွတ်ႇဝၢၼ်ႈၸွတ်ႇမိူင်း မိူၼ်ၸိူင်ႉၸဝ်ႈဝုၼ်းၸုမ်ႉၼႆႉၵႂႃႇ။ ၵူၺ်းၵႃႈ ႁေႃးတြႃးၸွတ်ႇဝၢၼ်ႈၸွတ်ႇမိူင်းသေတႃႉၼႆႉၵေႃႈ မိူၼ်ၵၼ်ၼႃႇ။ ၸဝ်ႈဝုၼ်းၸုမ်ႉႁေႃးတြႃးၼႆႉတႄႉ ႁဝ်းၸဝ်ႈဝုၼ်းၸုမ်ႉၼႆႉ ၶျေႃႉမၢၼ်ႇမႃႇၼ မိူၼ်ၽႅၼ်ႇၸဵတ်ႉတိၼ်ၼႃႇ။ ၽႂ်ၶႂ်ႈၸဵတ်ႉၵေႃႈၸဵတ်ႉ ၽႂ်ၶႂ်ႈလႃႇၵေႃႈလႃႇ ၽႂ်ၶႂ်ႈဝႆႈၵေႃႈဝႆႈ ၽႂ်ဢမ်ႇၶႂ်ႈဝႆႈၵေႃႈဝႆႈ ႁဝ်းဢမ်ႇၶႂ်ႈလႆႈ ဢလၢပ်ႈသပ်ႉပၵၢမ်ႇၸဝ်ႈ ယုၵ်ႉယွင်ႈၵုင်ႇမုၼ်ၸဝ်ႈၵဝ်ႇမၼ်း ၸဝ်ႈဝႃႈ သၢၼ်မိုဝ်းယွင်ႈၵူၼ်ႈၵဝ်ႇ ဢဝ်မႃႁဝ်ႇၸွမ်းလင် သူမႃးၸွမ်းတူၺ်းလႃႈ ၸဝ်ႈဝုၼ်းၸုမ်ႉၼႆႉတႄႉ သူတေႁၼ်ယူႇၼေႃႈ။ ဢၼ်ၼႆႉတႄႉ ဢမ်ႇၸႂ်ႈဝႃႈ ဢၢမ်းဢေႃးၸဝ်ႈၵဝ်ႇမၼ်း။ ဢၼ်ၼႆႉ ၵပ်ႉပိလရႁၢၼ်းၼႆႉ သမ်ႉပဵၼ်ၼၼ် မၼ်းမီးၸႂ်မၢၼ်ႇမႃႇၼ ၽႅၼ်သုင် လႃႇရႁၢၼ်း တူၼ်ထဝ်ႈတူၼ်ၵႅမ်ႇ ယုမ်ႇယမ်သႃႇသမႃးၸိူဝ်းၼၼ်ႉ လႃႇသင်ႇသွၼ်ပိူၼ်ႈၸိူဝ်းၼၼ်ႉ ႁေႃးတြႃးၵေႃႈ ၶႂ်ႈလႆႈၵႃႈ ဢလၢပ်ႈသပ်ႉပၵႃႇၸဝ်ႈၵွႆး ၶႂ်ႈလႆႈၶူဝ်းၶွင်ငိုၼ်းၶမ်းပိူၼ်ႈၸိူဝ်းၼၼ်ႉၵွႆးၼႃႇ။ ပိူၼ်ႈသင်ႇသွၼ်ရႁၢၼ်း ၸဝ်ႈသႃႇသမႃး သင်ႇသွၼ် ၽြႃးပဵၼ်ၸဝ်ႈၵေႃးတမ ႁွင်ႉမႃးသွၼ်မႃးသင်ႇၼႆႉ မၼ်းၵေႃႈဢမ်ႇထွမ်ႇ မၼ်းၵေႃႈဢမ်ႇထွမ်ႇ မၼ်းၵေႃႈႁဵတ်းၼၼ်တိၵ်းတိၵ်း။ ၽိူဝ်ႇမၼ်းတၢႆသဵင်ႈၸၢတ်ႈၵႂႃႇယဝ်ႉ ၵႂႃႇတူၵ်းမွင်ႇငရၢႆး၊ ၽိူဝ်ႇၵႂႃႇတူၵ်းမွင်ႇငရၢႆးလႆႈယူႇ 10000 ပီ ထိုင်မႃးလၵ်ႉထၵ်ႉၽြႃးပဵၼ်ၸဝ်ႈႁဝ်း ၵိူတ်ႇၵိူတ်ႇတၢႆတၢႆ မိူင်းၸၢတ်ႈၵိူတ်ႇပဵၼ်ၵူၼ်းပဵၼ်သတ်းၼႆႉၵေႃႈ တုၵ်ႉၶၶၢၼ်ၸႂ်သင်လႄႈ ၸႂ်ၽဝၸၢတ်ႈ ၽြႃးပဵၼ်ၸဝ်ႈ ပဵၼ်ၸဝ်ႈၽြႃးၵေႃးတမႁဝ်း ပဵၼ်ၸဝ်ႈၽြႃးမႃးၼႆႉ မၼ်းလႆႈမႃးၵိူတ်ႇပဵၼ်ပႃၶမ်းဢႃႈ ယူႇၼႂ်းၼမ်ႉဢၸိရဝတီႇ တီႈႁွင်ႈၼမ်ႉဢၸိရဝတီႇ တီႈမိူင်းသႃႇဝတ်ႉထိၼႃႇ။ ပေႃးမိူင်းသႃႇဝတ်ႉထိ တေလႆႈႁၼ်ၼေႃႈလူး ၸဝ်ႈဝုၼ်းၸုမ်ႉၶဝ် ၸၢႆးပၼ်းသႅင် ၸဝ်ႈသႃႇၼႃႇထႃႉၶဝ် ၸိူဝ်းၼႆႉၵေႃႈ ႁၼ်မႃးၸွမ်းႁဝ်းလူး။ မိူင်းသႃႇဝတ်ႉထိၼႃႇ တေဝတၢတ်ႈတူၵ်းမွင်ႇငရၢႆးၵေႃႈ မီးၼႃႈၵျွင်းၼၼ်ႉ ၼၢင်းၵိၼ်ႇၸမႃႇၼဝိၵႃႇၵေႃႈ ယူႇၼႃႈၵျွင်းၸေႇတဝုၼ်ႇၼႃႇ ၶုမ်မွင်ႇငရၢႆးၶဝ်ယင်းမီးယူႇ ၼင်လိၼ်မိူင်းဢိုၼ်ၼၼ်ႉ။ ဢၼ်ၼႆႉၵေႃႈ ၸိူင်ႉၼၼ်ယဝ်ႉၼႆ မၼ်းသမ်ႉမႃးၵိူတ်ႇပဵၼ်ပႃၶမ်း ယူႇတီႈႁွင်ႈၼမ်ႉဢၸိရဝတီႇ တမ်ႇငႃး မုၵ်ႉသူဝ်းတမ်ႇငႃးၶဝ် 500 ၼႃႇ ဢွၼ်ၵၼ်ၵႂႃႇ ဝၢၼ်ႇၶႄလႄႈ ၵႂႃႇလၢၵ်ႈမွင်းၼႆႉ လႆႈမႃးယဝ်ႉ လႆႈမႃးၼႆႉ လႆႈပႃၶမ်းၼႆႉမႃးၼႆႉ ၶဝ်ဢမ်ႇပၼ်တၢႆ။ ၶဝ်ၸင်ႇဝႃႈ ပႃတူဝ်ၼႆႉ ပႆမႃးယႂ်ႇဢလႆႈ ၶဝ်ၸင်ႇဝႃႈ တၵ်ႉသႃႇၼႃႇ ၸင်ႇမႃးႁၢမ်ဢဝ်မႃးသႂ်ႇၼႂ်းႁိူဝ်းၼႆၵေႃႈ ဢဝ်ၼမ်ႉသႂ်ႇ ဢဝ်ၼမ်ႉသႂ်ႇ ပၼ်မၼ်းတၢႆ။ ပႃတူဝ်ၼႆႉ ပေႃးဢႃသူပ်းမႃးၼႆႉ သႅဝ်တူႇ သႅဝ်ၼဝ်ႈ သႅဝ်မဵၼ်တူႇမဵၼ်ၶဝ်ႈ ၼဝ်ႈမဵၼ်ၶဝ်ႈ ၼႂ်းမိူင်းသႃႇဝတ်ႉထိၼႆႉ မဵၼ်ၵႂႃႇပေႃးၸွတ်ႇဝႃႈ။ ပေႃးပႃၼႆႉ ဢႃသူပ်းမႃးၼႆႉ တူႇလိူဝ်ၵူၼ်းတၢႆပဵၼ် 7 ဝၼ်း 8 ဝၼ်းဝႃႈ။ ႁဵတ်းၸိူင်ႉႁိုဝ်လႃႇ ဢၵျွင်းမၼ်းပဵၼ်ၸိူင်ႉႁိုဝ် ႁဝ်းႁႃးၼႆႉ ဢမ်ႇႁူႉလႆႈ။ ႁဝ်းဢဝ်ၵႂႃႇသၢၵ်ႈၸဝ်ႈၽူႈယႂ်ႇၶုၼ်ႁေႃၶမ်းတူၺ်းၼႆ ၶဝ်ၸင်ႇႁၢမ်ဢဝ်သႂ်ႇႁိူဝ်းသႂ်ႇ ၵႂႃႇသၢၵ်ႈၸဝ်ႈၽူႈယႂ်ႇၶုၼ်ႁေႃၶမ်း။ ၽိူဝ်ႇၵႂႃႇသၢၵ်ႈၸဝ်ႈၽူႈယႂ်ႇၶုၼ်ႁေႃၶမ်းသေယဝ်ႉၼႆ ၸဝ်ႈၽူႈယႂ်ႇၶုၼ်ႁေႃၶမ်းၸင်ႇဝႃႈ သႅဝ်တူႇသႅဝ်ၼဝ်ႈၼႃႇ ဢလႃးၼႆႉ ဢၵျွင်းတြႃးဝိပႃႇၵဝူတ်ႈ မၼ်းမီးၸိူင်ႉႁိုဝ်ၼႆ ၵဝ်ဢမ်ႇႁူႉႁၼ်ထိုင်လႆႈ။ ဢဝ် ဢွၼ်ၵၼ်ႁၢမ်ၵႂႃႇႁႃၸူးၸဝ်ႈၽြႃးပုၼ်ႉလႃႈ တမ်ႇငႃးၼႆႉ။ ၸင်ႇမၢင်ၵေႃႉၵေႃႈ ပႃးတင်းၶႄ ပႃးတင်းမွင်း ၵႂႃႇၵူႈၸိူဝ်ႉၵူႈမဵဝ်းၵႂႃႇၼႃႇ ၵႂႃႇၽြႃးပဵၼ်ၸဝ်ႈၶဝ် ၵႂႃႇၸူးၸဝ်ႈၽြႃးၶဝ်။ ၶဝ်ၸင်ႇ မၢင်ၵေႃႉၵေႃႈဝႆႈ မၢင်ၵေႃႉၵေႃႈဝႆႈ မဵဝ်းတမ်ႇငႃးၼႆႉၼေႃႈ။ ၶဝ်ဢမ်ႇၸိူၵ်ႈမုၼ်ၸဝ်ႈလူး ၶဝ်ဢမ်ႇၸိူၵ်ႈဢၼ်ၼုင်ႈၽႃႈသင်ႇၶၢၼ်းၽႃႈလိူင် ၶဝ်ဝႃႈၵႅၼ်ႇၼႆႉၼႃႇ ဢမ်ႇၸၢင်ႈၸိူင်ႉႁိုဝ် လိူမ်ႈလႆႈလႄႈ မိူဝ်းၵေႃႈ ၶဝ်တႄႉ ၶဝ်ၵေႃႈဢွၼ်ၵၼ်မိူဝ်း တမ်ႇငႃးဢွၼ်ၵၼ်ၵႂႃႇၼႆႉ မၢင်ၵေႃႉၵေႃႈဝႆႈ မၢင်ၵေႃႉၵေႃႈဝႆႈ ၸုၵ်းၸၼ်ႉၸရိူဝ်ႇၸရႃႇ ၸင်ႇဝႃႈ ၵႂၢမ်းၵူၼ်းၵူႈပွၵ်ႈ ပိူၼ်ႈဝႃႈ ၶႂ်ႈပၢတ်ႇယၢတ်ႇႁဵတ်းၵူၼ်းႁႃပႃ ၶႂ်ႈပဵၼ်မႃႁႂ်ႈၶီႈဢူၺ်ႇ ၶႂ်ႈတႃတူၺ်းယႃႉႁင်းတႅၼ် ၶႂ်ႈပႅတ်ႉၶႂ်ႈလႅၼ်ႁႂ်ႈလဵၼ်ႈၸူႉ ပေႃးၶႂ်ႈႁူႉၶႂ်ႈလၵ်း ႁႂ်ႈႁူႉယူႇဝတ်ႉယူႇၵျွင်း ႁဵၼ်းၼမ်ႉႁဵၼ်းထမ်း ပေႃးၶႂ်ႈတွင်းႁႂ်ႈၵႆႉလၢတ်ႈၼႆႉ ပဵၼ်ၵႂၢမ်းပၼ်ႇတူင်ႇတႆးႁဝ်းၼႆႉၼႃႇ။ ဢၼ်ၼၼ်ႉ ပၢတ်ႇယၢတ်ႇ ပၢတ်ႇယၢတ်ႇလူင်းမိူဝ်းႁႃၸဝ်ႈၽြႃးၼၼ်ႉၼႃႇ။ ပဵၼ်ၵႂၢမ်းပၼ်ႇတူင်ႇၼႃႇ ပၢတ်ႇယၢတ်ႇႁဵတ်းၵူၼ်းႁႃပႃၼႃႇ။ ၵေႃႈၼႆ ၵူၼ်းႁႃပႃ ပုင်ႇတမ်ႇငႃးၶဝ် ၵႂႃႇယဝ်ႉ ၵႂႃႇၸူးၸဝ်ႈၽြႃး။ ၽြႃးပဵၼ်ၸဝ်ႈၸင်ႇဝႃႈ ပႃတူဝ်ၼႆႉ ဢၵျွင်းဝိပႃႇၵ ၸၢတ်ႈၵွၼ်ႇ မၼ်းပဵၼ်ရႁၢၼ်း ၵပ်ႉပိလရႁၢၼ်း မၼ်းၼႆႉ ၵတ်ႉၶႅၼ်ႇလွင်ႈလမ်ႇ လွင်ႈႁၢမ်ႈ လွင်ႈႁဵၼ်းပရိယတ်ႉတိသႃႇသၼႃႇသေပိူၼ်ႈၼႆႉ ၵူၺ်းၵႃႈ မၼ်းမီးၸႂ်မၢၼ်ႇမႃႇၼ ၽႅၼ်သုင် မီးၸႂ်မႅတ်ႉတႃႇၵရုၼႃႇ ႁေႃးတြႃးၼႆႉၵေႃႈ လႃႇပၼ်သင်ႇၶႃႇရႁၢၼ်း တူၼ်ထဝ်ႈတူၼ်ၵႅမ်ႇ ယုမ်ႇယမ်ၼပ်ႉထိုင်ၸိူဝ်းၼႆႉ ဢပျၢတ်ႈမၼ်း တၢႆၵႂႃႇတူၵ်းမွင်ႇငရၢႆး 10000 ပီသေ ယဝ်ႉသမ်ႉ ၵိူတ်ႇၵိူတ်ႇတၢႆတၢႆမႃး ၸင်ႇလႆႈမႃးၵိူတ်ႇပဵၼ်ပႃၶမ်းႁၢင်ႈလီ ၵဵတ်းမၼ်းသမ်ႉပဵၼ်ၶမ်း သူပ်းမၼ်းသမ်ႉ မၼ်းတူႇမၼ်းၼဝ်ႈၼႆၼႆႉ ဢၵျွင်းမၼ်းမီးၸိူင်ႉၼၼ်။ ပေႃးဢမ်ႇၼၼ်ၼႆ သူထၢမ်မၼ်းတူၺ်းလူး ၼႆဝႃႈ။ ၽြႃးပဵၼ်ၸဝ်ႈ ၸင်ႇဢထိထၢၼ်ႇ ႁႂ်ႈမၼ်းလၢတ်ႈၵႂၢမ်းၵူၼ်းလႆႈ။ ပႃၼႆႉ ၸင်ႇဝႃႈ ဢႃႈ သူပ်းလႆႈတူႇမဵၼ် တူႇမဵၼ်ၼဝ်ႈ မၢင်ၵေႃႉ ပေႃးပဵၼ်လူမ်းလူမ်ႉၵႂႃႇ မဵၼ်တူႇမဵၼ်ၼဝ်ႈ။ ၵေႃႈၼႆမႃးၼႆႉ ပႃၶမ်းၼႆႉ ၸင်ႇလၢတ်ႈၵႂၢမ်းတူၺ်းလူး။ ပႃၶမ်းၸင်ႇ ဢႃႈ သူပ်းလၢတ်ႈၵႂၢမ်းမႃးဝႃႈ ၸႂ်ႈတႄႉ။